မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မီးသၢႆၽူင်းၶဝ်ႈမႃးတင်းၼမ် ၵမ်ႈၼမ် ၵမ်ႈၼမ် မိူဝ်ႈလဵဝ်ၼႆႉ ထၢမ်ဝႃႈ တေဢွၵ်ႇဝႃႈၼႆ ၸမ်တေဢွၵ်ႇဝႃႈ ၶႂ်ႈလႆႈမၢႆၽူင်းဢၼ်မီးငိုၼ်းၼႃႇ မီးငိုၼ်းလႄႈၵေႃႈ မီးၵေႃႉႁၵ်ႉ မီးၵေႃႉႁၵ်ႉလီလီ လႄႈၵေႃႈ မီးငိုၼ်းၶမ်း သွင်မဵဝ်းၼႆႉၵေႃႈ လုင်းသြႃႇၶႂ်ႈလႆႈႁႂ်ႈပိူၼ်ႈၼႃႇ။ ပေႃးပဵၼ်မႄႈယိင်းၵေႃႈ ၶႂ်ႈမီးၽူဝ်လီလီ မေႃႁၵ်ႉမေႃပႅင်း၊ ပေႃးပဵၼ်ၵူၼ်းၸၢႆး ဢမ်ႇပႆႇမီးမေးၼႆၵေႃႈ ၶႂ်ႈမီးမေးလီလီ မီးမေးလီ လႄႈၵေႃႈ မီးငိုၼ်း တႃႇတေၵႂႃႇယွၼ်းမၼ်း တႃႇတေၵႂႃႇထၢမ်မၼ်းၼႆဝႃႈ။ ယွၼ်းႁႂ်ႈ ယွၼ်းသွင်ၶေႃႈ လုင်းသြႃႇ သွင်ၶေႃႈၼႆႉ ဢယေးယႂ်ႇၼႃႇ။ ၶႂ်ႈမီးငိုၼ်း လႄႈၵေႃႈ မီးတၢင်းႁၵ်ႉလီလီ ၼႆဝႃႈ။ ထူဝ်းမႃးတင်းၼမ်တင်းလၢႆ သၢႆၽူင်းၶဝ်ႈမႃးၶႃႈၼေႃႈ။ ၸင်ႇဝႃႈ ၸွမ်းၼင်ႇပီႈၼွင်ႉႁဝ်းၶဝ်ယွၼ်းမႃး သွင်ၶေႃႈ၊ ၵူၼ်းယိင်းၵေႃႈ ၶႂ်ႈမီးၵေႃႉႁၵ်ႉလီလီ လႄႈ ၶႂ်ႈမီးငိုၼ်းၶမ်း၊ ၵူၼ်းၸၢႆးၼႆႉၵေႃႈ ၶႂ်ႈမီးၵေႃႉႁၵ်ႉလီလီ လႄႈ ၶႂ်ႈမီးငိုၼ်းၶမ်းၼႃႇ။ မိူဝ်ႈၼႆႉ တႅမ်ႈဝႆႉၶႃႈၼႃႇ၊ တႅမ်ႈဝႆႉၶႃႈ။ မၢႆၽူင်း တႃႇၵူၼ်းၸၢႆးၸႂ်ႉ ၵူၼ်းၸၢႆးၼၼ်ႉ တေလၵ်းလႅမ် မေႃလၢတ်ႈမေႃၸႃ မေႃႁႃငိုၼ်းၶမ်း မီးငိုၼ်း လႄႈၵေႃႈ မီးတၢင်းႁၵ်ႉ ၶႂ်ႈယူႇၸမ်ၵေႃႉႁၵ်ႉ မီးၸူႉလီ မီးမေးလီ ၵမ်းလဵဝ်ၶႃႈ ၵူၼ်းၸၢႆးၵေႃႈ။ ပိူဝ်ႇထူဝ်း မၢႆၽူင်းမႄႈယိင်း ဢၼ်တေပၼ်ၼႆႉၵေႃႈ မႄႈယိင်းၵေႃႉၼၼ်ႉၵေႃႈ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃလၢတ်ႈမေႃၸႃ တူၺ်းၵေႃႈလီႁၵ်ႉၶႃႈၼေႃႈ တူၺ်းၵေႃႈလီႁၵ်ႉ ႁၼ်ၵေႃႈလီႁၵ်ႉ ငိုၼ်းၶမ်းၵေႃႈၼမ် လၵ်းၵေႃႈလၵ်းလႅမ် မေႃဢုပ်ႇမေႃလၢတ်ႈၼႃႇ မီးပိၺ်ႇၺႃႇ မီးသတိ။ ပေႃးၸိူင်ႉၼၼ် မၢႆၽူင်းဢၼ်ပၼ်မိူဝ်ႈၼႆႉၼႆႉ တႃႇမႄႈယိင်း တႃႇၵူၼ်းၸၢႆးၼႃႇ ၸႂ်ႉလႆႈၼင်ႇၵၼ်။ ၵူၺ်းၵႃႈ ပေႃးဝႃႈၸႂ်ႉႁႂ်ႈမႅၼ်ႈၸွမ်းၼင်ႇလုင်းသြႃႇပၼ်ၼႆတႄႉ လႆႈဢၵျူဝ်းၵမ်းလဵဝ်ၶႃႈ။ မၢႆၽူင်းၵူၼ်းၸၢႆးၶႃႈ မၢႆၽူင်းၵူၼ်းၸၢႆး ၵူၼ်းၸၢႆးၸႂ်ႉယဝ်ႉၵေႃႈ မီးတၢင်းႁၵ်ႉလီ မီးငိုၼ်းမီးၶမ်းၼႃႇ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ ၵွပ်ႈပိူဝ်ႈဝႃႈ မၢႆၽူင်းတႃႇၵူၼ်းၸၢႆးၼၼ်ႉ မီးတူဝ် 365 ၶႃႈၼေႃႈ၊ 365 365 ဢၼ်ၼႆႉ မၢႆၽူင်းတႃႇၵူၼ်းၸၢႆး။ သၢမ် ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း၊ ႁူၵ်း မၢၵ်ႈမီးငိုၼ်းမီးၶမ်း မေႃႁဵတ်းမေႃသၢင်ႈၵူႈမဵဝ်းၼႃႇ၊ ၵႃႈပဵၼ်ပိင်ႇၺႃႇ ဢထႃႇရသ 18 ပိူင်ၼႆႉ မေႃၵူႈမဵဝ်း။ ႁူၵ်းၼႆႉ မီးငိုၼ်းမီးၶမ်း လႄႈၵေႃႈ မေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃၶိုင် မေႃပွင် မေႃၵျၢမ်ႇ မေႃၸဵၼ်းၸႃး မေႃၵူႈမဵဝ်းၼႃႇ၊ မေႃၵေႃႈမေႃလၢတ်ႈ လီၵေႃႈလီႁၵ်ႉ ၼၼ်ႉၼႃႇ။ ႁူၵ်း ႁႃႈ မီးသတိပိင်ႇၺႃႇၼႃႇ မီးပိင်ႇၺႃႇလၵ်းလႅမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၵူၼ်းၸၢႆးၼႆႉ ႁႂ်ႈမီး 365 ၼေႃႈ 365။ ၵူၼ်းၸၢႆးၵေႃႉလႂ် မီးမၢႆၽူင်း 365 ယူႇၼႂ်းၶိူင်ႈ ယူႇၼႂ်းၸၢၵ်ႈလၢတ်ႈ ယူႇၼႂ်းမၢႆၽူင်းၸဝ်ႈၵဝ်ႇဢၼ်ၼႆႉ ပေႃးၽႂ်မီးဝႆႉၼႃႇ ၵူၼ်းၸၢႆးၵေႃႉၼၼ်ႉ ၽႂ်ႁၼ်ၵေႃႈလီႁၵ်ႉ ၽႂ်ႁၼ်ၵေႃႈၼပ်ႉထိုဝ် ၽႂ်ႁၼ်ၵေႃႈယူဝ်ႇသေႇ ၽႂ်ႁၼ်ၵေႃႈဝႃႈ မိူၼ်သထေးလူင်ၼႃႇ သထေးလူင် မီးငိုၼ်းမီးၶမ်းၼမ် မီးတၢင်းႁၵ်ႉလီ မီးပိင်ႇၺႃႇၼႃႇ လႅတ်းသႅဝ်း လႅတ်းသႅဝ်း ပဵၼ်ၵူၼ်းၸၢႆးတႄႉတႄႉၼႃႇ။ မီးပဵၼ်ၵူၼ်းၸၢႆး သၢမ်ၼႆႉၶိုဝ်းၵူၼ်းၸၢႆးၼႃႇၼေႃႈ သၢမ်ၼႆႉၵူၼ်းၸၢႆး ႁူၵ်းၼႆႉမၢၵ်ႈမီး တၢင်းမေႃ မေႃၸေးၵူႈမဵဝ်း ႁႃႈၼႆႉသတိပိင်ႇၺႃႇၼႃႇ မၢႆၽူင်းၵူၼ်းၸၢႆးၼႆႉ 365 ၼေႃႈ 365 365 ၼႆႉ မၢႆၽူင်းတႃႇၵူၼ်းၸၢႆးၶႃႈ။ ၵမ်းၼႆႉ တႃႇၵူၼ်းယိင်းၶႃႈၼေႃႈ ၵူၼ်းယိင်းၼႆႉ တိုၼ်းလႆႈလီတႄႉတႄႉၵမ်းလဵဝ်ၼႃႇ။ မီးလုၵ်ႈ ပဵၼ်မႄႈႁၢင်ႉ မီးလုၵ်ႈယဝ်ႉ ပဵၼ်မႄႈမၢႆႈ မီးလုၵ်ႈယဝ်ႉ ပဵၼ်မႄႈႁၢင်ႉၵႂႃႇ ၽူဝ်ပၢႆႈၽူဝ်ပႅတ်ႈ ၸိူဝ်းၼႆႉၵေႃႈ ယႃႇပေၶီၸႂ် ယႃႇပေၶီၸႂ်သင် ႁႂ်ႈၼႅတ်ႈႁႃသိုဝ်ႉမၢႆၽူင်းဢၼ်ၼႆႉ သႂ်ႇဝႆႉၼႂ်းၽူင်းသေလႄႈ လၢတ်ႈၵၼ်လႃႈ။ ပေႃးဝႃႈသူၸဝ်ႈၸႂ်ႉမၢႆၽူင်းဢၼ်လုင်းသြႃႇလၢတ်ႈၼႆႉ သူၸဝ်ႈမီးမဵတ်ႉတႃႇၼႃႇ မဵတ်ႉတႃႇ 528 မဵတ်ႉတႃႇလူင် ဢၸုၼ်းလူင်ၼႆႉ သူၸဝ်ႈသွင်ႇဝႆႉ ၸပ်းတူဝ်ၵူႈဝၼ်းၼႃႇ သူၸဝ်ႈတိုၼ်းမီးမဵတ်ႉတႃႇလီ။ မၢႆၽူင်းၼၢင်းယိင်းဢၼ်လီ မီးငိုၼ်း လႄႈၵေႃႈမီးၵေႃႉႁၵ်ႉလီ မီးငိုၼ်းလီ မီးၵေႃႉႁၵ်ႉလီၼႃႇ ဢလူဝ်ႇ တၢင်းလူဝ်ႇတဵမ်ထူၼ်ႈ ၵၢင်ၸႂ်တဵမ်ထူၼ်ႈ မီးတၢင်းၵျေႃႇသိူဝ်းၸႂ် မီးတၢင်းႁၵ်ႉလီ မီးၵေႃႉႁၵ်ႉလီ မီးၽူဝ်လီၼႆႉ ၵမ်းသိုဝ်ႈၵေႃႈ မီးၽူဝ်လီၼႃႇ မီးၽူဝ်လီမေးလီၼႃႇ မီးတၢင်းႁၵ်ႉလီ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ် ၽႂ်မႃးယူႇၸမ်ၵေႃႈႁၵ်ႉၼႃႇ။ တၢင်းႁၵ်ႉၵေႃႈလီ ငိုၼ်းၶမ်းၵေႃႈၼမ်ၼႃႇ။ မၢႆၽူင်းမႄႈယိင်းဢၼ်လီလိူဝ်ပိူၼ်ႈ တႃႇမႄႈယိင်းၸမ်ႉ 249 ၼေႃႈ၊ 249 249။ မႄႈယိင်းဢၼ် ၽူႈယိင်းတီႈမီးမၢႆၽူင်း 249 ၼႆႉ မေႃလၢတ်ႈမေႃၸႃၼႃႇ၊ တူၺ်းၵေႃႈလီႁၵ်ႉ ႁၼ်ၵေႃႈလီႁၵ်ႉ၊ လၢတ်ႈသင်ၵေႃႈ မီးပၵ်းမီးပိူင် မီးၶွပ်ႇ မီးၶွပ်ႇ လၢတ်ႈယူႇၼႂ်းၶွပ်ႇၼႃႇ၊ မေႃလၢတ်ႈမေႃၸႃၼၼ်ႉလႄႈ ၵႂၢမ်းတႆး မေႃလၢတ်ႈမေႃၸႃၼႃႇ၊ တူၺ်းၵေႃႈႁၢင်ႈလီ တူၺ်းၵေႃႈလီႁၵ်ႉ၊ လႄႈၵေႃႈ ပဵၼ်ၵူၼ်းမီးငိုၼ်းမီးၶမ်းၼႃႇ၊ မီးငိုၼ်းၼမ်ၶမ်းၼမ်ၼႃႇ။ မၢႆၽူင်းမိူဝ်ႈၼႆႉ တႃႇၵူၼ်းၸၢႆးၼၼ်ႉ 365 ၼႃႇ၊ မၢႆၽူင်းၵူၼ်းၸၢႆး မၢႆၽူင်းၵေႃႉၸၢႆး၊ မၢႆၽူင်းၵေႃႉယိင်း 249 ၼႃႇ၊ 249 249 ၶႃႈ မၢႆၽူင်းၵေႃႉယိင်း။ ပေႃးၸႂ်ႉ သူၸဝ်ႈတိုၼ်းႁၼ်ဢၵျူဝ်း လွင်ႈဝႃႈမၼ်းလီၵျေႃႇၵႃႈႁိုဝ်၊ ပဵၼ်ၵူၼ်းမႃးၼႆႉ လီၵျေႃႇၵႃႈႁိုဝ်၊ ပဵၼ်ၵူၼ်းၼႆႉၵျေႃႇတႄႉႁႄႉ ပဵၼ်ၵူၼ်းၼႆႉမူၼ်ႈသိူဝ်းတႄႉႁႄႉ၊ ဢမ်ႇမီးတၢင်းတုၵ်ႉၶ ဢမ်ႇမီးတၢင်းမႆႈၸႂ် ငိုၼ်းၶမ်းၵေႃႈၼမ် တၢင်းႁၵ်ႉၵေႃႈလီ ၵျေႃႇၸႂ်သိူဝ်းၸႂ်ၼႃႇ။ သူၸဝ်ႈၸႂ်ႉမၢႆၽူင်းတီႈလုင်းသြႃႇမိူင်းလီၼႃႇ၊ ဢၼ်ၼႆႉလုင်းသြႃႇမိူင်းလီ မႃးတွၼ်ႈပၼ်သူၸဝ်ႈမိူဝ်ႈၼႆႉတႄႉ မၢႆၽူင်းၵူၼ်းၸၢႆးၸႂ်ႉ 365၊ မၢႆၽူင်းၵူၼ်းယိင်းၸႂ်ႉ 249 ပေႃးၼႆ တၢင်းႁၵ်ႉလီ မီးငိုၼ်းၶမ်းၼႃႇ၊ တၢင်းႁၵ်ႉလီၵူႈမဵဝ်း ငိုၼ်းၶမ်းလီတဵမ်ထူၼ်ႈၶႃႈ။ ပေႃးၸိူင်ႉၼၼ်ၵေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။